သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2022 ဝၼ်းပုတ်ႉ ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ် ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၸုမ်းပျီႇတူႉၸိတ်ႉပဢူဝ်း PNO ပႂ်ႉၵဵတ်ႉလၢၼ်ႇ တီႈလႅၼ်လိၼ်တႆးယၢင်းလႅင် ၸႄႈဝဵင်းပၢင်လွင်း ၵူတ်ႇထတ်းၵူၼ်းမိူင်းၵႂႃႇမႃးႁၢဝ်ႈႁႅင်း။ ဢွၼ်ႇယိင်းဢသၢၵ်ႈ 11 ၶူပ်ႇ ဝဵင်းမိူင်းၵိုင် ၵႂႃႇလဵင်ႉၵႂၢႆးသေႁၢႆ ႁိုင်ၶၢဝ်းတၢင်း 2 ဝူင်ႈပၢႆ ယင်းပႆႇႁၼ်။ သိုၵ်းမၢၼ်ႈတင်းသိုၵ်းၶၢင် သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင်။ ၸၢဝ်းၶႄႇယူႇဝဵင်းၵုင်းထဵပ်ႈ ၸိုင်ႈထႆး ထုၵ်ႇၸုမ်းဢမ်ႇႁူႉၾၢႆႇ တီႉၺွပ်းတႅပ်းၼိဝ်ႉမိုဝ်းယဝ်ႉ ယွၼ်းငိုၼ်းၼပ်ႉႁူဝ်လၢၼ်ႉဝၢတ်ႇ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းပျီႇတူႉၸိတ်ႉပဢူဝ်း PNO တင်းသိုၵ်းမၢၼ်ႈယိုတ်းမိူင်း ႁူမ်ႈပႂ်ႉတီႈၵဵတ်ႉတီႈလၢၼ်ႇ ဝၢၼ်ႈသွင်းပျွင်း ဢၼ်ယၢၼ်ၵႆဝဵင်းပၢင်လွင်း မိူင်းတႆးပွတ်းၸၢၼ်း မွၵ်ႈ 14 လၵ်းၼၼ်ႉ ၵူတ်ႇထတ်းၵူၼ်းမိူင်း လႄႈ လူတ်ႉၵႃးၵႂႃႇမႃးပၢင်လွင်း လွႆၶေႃႁၢဝ်ႈႁႅင်း။ ပေႃးပဵၼ်ၼၢင်းယိင်း ထဵတ်ႈထၢမ်ထိုင်ပႃးလွင်ႈသုၼ်ႇတူဝ် ဢဝ်သူပ်းၵႂၢမ်းသေ ပူၼ်ႉပႅၼ်သရေႇၼႃႈတႃၼႆယဝ်ႉ။ မိူဝ်ႈဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ လုၵ်ႈၸုမ်းပျီႇတူႉၸိတ်ႉ PNO ႁႄႉၵႃးလမ်းၼိုင်ႈ ဢမ်ႇၵိုတ်းလႄႈ ယိုဝ်းၵွင်ႈလွၵ်ႇၸွမ်းတၢင်းလင်ပႃးထႅင်ႈလူးၵွၼ်ႇၼႆ ၸဝ်ႈၵႃးဢၼ်ႁၼ်မႅၼ်ႈလွင်ႈပိူင်ပဵၼ်ၼၼ်ႉလၢတ်ႈ။ တီႈလႅၼ်လိၼ်တႆးယၢင်းလႅင် ဢၼ်တိတ်းၸပ်းၵၼ်တင်းၸႄႈဝဵင်းပၢင်လွင်း တင်းၾၢႆၶုၼ်မိူင်းပၢႆးၸိူဝ်းၼႆႉ သိုၵ်းမၢၼ်ႈတင်း PDF ပဵၼ်ပၢင်တိုၵ်းၵၼ်မႃးၶိုၼ်းယႂ်ႇ။ ၵူၼ်းမိူင်းဢမ်ႇႁတ်းလတ်းတၢင်း ယွၼ်ႉၵူဝ်တိူဝ်ႉၸၢၵ်ႈမၢၵ်ႇ။ မၢင်သဵၼ်ႈတၢင်းၼႆႉ ထုၵ်ႇၸုမ်းယိပ်းၵွင်ႈသင်ႇႁၢမ်ႈဝႆႉ ယွၼ်ႉၼၼ် လႆႈပိုင်ႈဢိင်သဵၼ်ႈတၢင်းဢၼ်လႆႈလတ်းလၢၼ်ႇသွင်းပျွင်းၼႆႉၵႂႃႇမႃးၼမ်။ ၵူၺ်းၵႃႈ သိုၵ်းမၢၼ်ႈတင်းတပ်ႉၸုမ်းပျီႇတူႉၸိတ်ႉပဢူဝ်း PNO ၵူတ်ႇထတ်း 24 ၸူဝ်ႈမူင်းဝႆႉလႄႈ ၵူၼ်းမိူင်းၵႂႃႇတႃႇပႆတၢင်း ယၢပ်ႇၽိုတ်ႇလိူဝ်ႁႅင်းဝႆႉဝႃႈၼႆ။ ဢွၼ်ႇယိင်းဢႃႇယု 11 ပီ ယူႇပွၵ်ႉၼိုင်ႈ ဝဵင်းမိူင်းၵိုင် မိူင်းတႆးပွတ်းၸၢၼ်း ၵႂႃႇလဵင်ႉၵႂၢႆးသေ ႁၢႆလၢႆၵႂႃႇ ႁိုင်ၶၢဝ်းတၢင်း 2 ဝူင်ႈပၢႆယဝ်ႉ ပႆႇႁၼ်။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ လူၺ်းဢေးယူႇ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပူၼ်ႉမႃးၼႆႉ ၽွင်းၵႂႃႇလဵင်ႉၵႂၢႆး တီႈဢမ်ႇပေႃးၵႆဝၢၼ်ႈ ႁၢႆလၢႆၵႂႃႇ တေႃႇထိုင်ဝၼ်းမိူဝ်ႈလဵဝ် ပေႃႈမႄႈပီႈၼွင်ႉ ၵူၼ်းႁူမ်ႈႁိူၼ်းမၼ်းၼၢင်း ၸွမ်းလႄႇႁႃၵူႈၸွၵ်းၵူႈယွမ်ႇၵေႃႈ ဢမ်ႇႁၼ်လႄႈ မႆႈၸႂ်ႁႅင်းဝႆႉဝႃႈၼႆ။ ဝၼ်းၼၼ်ႉ ၵႂၢႆးဢၼ်မၼ်းၼၢင်းၵႂႃႇလဵင်ႉယိူဝ်ႈ ၶိုၼ်းပွၵ်ႈမႃးထိုင်ႁိူၼ်းယူႇဝႃႈၼႆသေတႃႉ တူဝ်မၼ်းၼၢင်းဢမ်ႇပွၵ်ႈမႃးသေၵေႃႈ ၵေႃႉႁွင်ႉဢဝ်မၼ်းၼၢင်းၵႂႃႇႁိုဝ် ဢၼ်ဝႃႈၼၼ်ႉ ပႆႇယိုၼ်ယၼ်လႆႈ။ မၼ်းၼၢင်းၼႆႉ ဢမ်ႇလႆႈၶိုၼ်ႈႁူင်းႁဵၼ်း ၵႆႉလႆႈဢွၵ်ႇလဵင်ႉၵႂၢႆးၵူၺ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ပေႃးထိုင်မႃးဝၼ်းထီႉ 21 ထိုင်ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ထုင်ႉၼႃးၵွင်းမူး ၸႄႈဝဵင်းမိူင်းတူၼ် မိူင်းတႆးပွတ်းဢွၵ်ႇ တေၸတ်းႁဵတ်းပၢင်ပွႆးသူင်ႇသင်ႇပီၵဝ်ႇ 2116 ၼီႈလႄႈ ႁပ်ႉတွၼ်ႈပီမႂ်ႇတႆး 2117 ၼီႈ ၸွမ်းၼင်ႇၾိင်ႈႁဵတ်းႁွႆႈမီးဝႆႉၼၼ်ႉဝႃႈၼႆ။ တီႈထုင်ႉၼႃးၵွင်းမူးၼႆႉ ဝၢႆးလင်ၶူဝ်ႇဝိတ်ႉလၢမ်းၽႄႈ ဢမ်ႇပဵၼ်ၸတ်းပၢင်ပွႆးပီမႂ်ႇတႆး ႁိုင်မႃးၶၢဝ်းတၢင်း 2 ပီ။ ပီၼႆႉ တေၸတ်းႁဵတ်းၶိုၼ်း ၵိုၼ်းၶွၼ်ႇမိူၼ်ၼင်ႇပီၵွၼ်ႇဢွၼ်ၼႆယဝ်ႉ။ တေၸတ်းပႃးပၢင်ၶႄႉၶဵင်ႇ လဵၼ်ႈဢိၼ်ႁႅင်း မိူၼ်ၼင်ႇပၢင်ၶႄႉမၢၵ်ႇသွင်းဝၢႆ မၢၵ်ႇၼၢင်းလွမ်ႈ ဢိၵ်ႇပႃးတၢင်းၵႃႈ ၾိင်ႈငႄႈၾိင်ႈထုင်း ၸဵမ်ၸိူဝ်းၼႆႉ။ ပၢင်ပိတ်ႉမၢၵ်ႇၼၢင်းလွမ်ႈတႄႉ တႄႇၶႄႉၶဵင်ႇၵၼ်ၵႂႃႇယူႇယဝ်ႉသေ ပေႃးထိုင်မႃးဝၼ်းပီမႂ်ႇတႆး 2117 ၼီႈ ၸင်ႇတွၼ်ႈသူးပၼ်ဝႃႈၼႆ။ တီႈတေၸတ်းႁဵတ်းပၢင်ပွႆးပီမႂ်ႇတႆးၼႆႉ ပဵၼ်ထုင်ႉၼႃးၵွင်းမူး ယၢၼ်ၵႆတင်းဝဵင်းမိူင်းတူၼ် 21 လၵ်း မီးၼႂ်းၵႄႈမိူင်းႁၢင်လႄႈ ဝဵင်းပုင်ႇပႃႇၶႅမ် ၸိုင်ႈတႆးပွတ်းဢွၵ်ႇ လႅၼ်လိၼ်တိတ်းၸပ်းတင်းမိူင်းထႆး။ သိုၵ်းမၢၼ်ႈယိုတ်းမိူင်းလႄႈ တင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ထႅင်ႈႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင်။ ၵူၼ်းပိုၼ်ႉတီႈလႆႈပၢႆႈယၢၼ်ႁိူၼ်းယေး ၵတ်းလၢင်ႈယၢပ်ႇၽိုတ်ႇတီႈယူႇတီႈသဝ်း။ မိူဝ်ႈဝၼ်းလိူၼ်ဢွၵ်ႇထူဝ်ႇပႃႇသဵင်ႈ ယၢမ်းဝၢႆးဝၼ်း 2 မူင်းထိုင် 4 မူင်းၼႆႉ သိုၵ်းမၢၼ်ႈလႄႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၼႂ်းၵႄႈဝၢၼ်ႈလူင်ၵျႃႇ ဝၢၼ်ႈၼွင်ပဝ်း ဢၼ်မီးဝႆႉ တၢင်းၾၢႆႇဢွၵ်ႇဝဵင်းမိူင်းမွၵ်ႇ ၸႄႈတွၼ်ႈမၢၼ်ႈမေႃႇ ၸႄႈမိူင်းၶၢင်။ တင်းသွင်ၾၢႆႇ ၸႂ်ႉၶိူင်ႈၵွင်ႈလူင်ၵွင်ႈဢွၼ်ႇ ပိုတ်းယိုဝ်းၵၼ်ႁၢဝ်ႈႁႅင်း။ မၢၵ်ႇၵွင်ႈလူင်တူၵ်းသႂ်ႇႁိမ်းဝၢၼ်ႈလၢႆလုၵ်ႈ ႁဵတ်းႁႂ်ႈၵူၼ်းဝၢၼ်ႈတူၵ်းၸႂ်ဢမ်ႇႁတ်းယူႇ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈထႅင်ႈ။ တႄႇဢဝ်ၵၢင်လိူၼ်ထူၼ်ႈ 10 မႃးၼႆႉ သိုၵ်းမၢၼ်ႈလႄႈတင်းသိုၵ်းၶၢင် ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ၵူၼ်းဝၢၼ်ႈလူင်ၵျႃႇ ဝၢၼ်ႈၼွင်ပဝ်း ဝၢၼ်ႈပၢင်တႃႇၸႃႉ ဝၢၼ်ႈပၢင်ႁိၼ် လႄႈ ဝၢၼ်ႈပုင်ႇတႆး ဢၼ်ပဵၼ်ဝၢၼ်ႈတႆးလၢႆလၢႆၸိူဝ်းၼႆႉ ႁူဝ်ၵူၼ်းမီးၸမ် 1000 လႆႈပၢႆႈမႃးသွၼ်ႈဝႆႉ ၸွမ်းဝတ်ႉဝႃးၽႃသိူဝ် ၼႂ်းဝဵင်းမိူင်းမွၵ်ႇဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼႆႉ ၸၢင်ႈမၢၵ်ႇတိူဝ်ႉသႂ်ႇလႄႈ ၼၢင်းယိင်းသွင်ၵေႃႉလူႉတၢႆ သီႇၵေႃႉမၢတ်ႇၸဵပ်း ၼႂ်းၼၼ်ႉပႃးလုၵ်ႈဢွၼ်ႇယိင်းဢႃႇယု 13 ပီၵေႃႉၼိုင်ႈၼႆယဝ်ႉ။ ပၢင်တိုၵ်းတီႈၸႄႈမိူင်းရၶႅင်ႇ ၶၢဝ်းတၢင်း 6 ဝၼ်း ၾၢႆႇတပ်ႉသိုၵ်းမၢၼ်ႈ လူႉတၢႆဢမ်ႇယွမ်း 24 ၵေႃႉ ယိုတ်းသိမ်းလႆႈပႃး ၶိူင်ႈၵွင်ႈၵၢင်ႇတင်းၼမ်ၼႆ တပ်ႉၸုမ်းရၶႅင်ႇ AA ပိုၼ်ၽၢဝ်ႇဝႆႉ မိူဝ်ႈဝႃးဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇၼႆႉ။ တႄႇဝၼ်းထီႉ 26 တေႃႇထိုင်ဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ၶၢဝ်းတၢင်း 6 ဝၼ်းၼႆႉ တပ်ႉသိုၵ်းမၢၼ်ႈယိုတ်းမိူင်းတင်း တပ်ႉၸုမ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းယတေႉတွင်ႇ ပူးတီးတွင်ႇ ၵျွၵ်ႉတေႃႇ မွင်တေႃး ဢိၵ်ႇပႃးၼႂ်းၸႄႈဝဵင်းပလတ်းဝႃႉ တီႈလႅၼ်လိၼ်ၸႄႈမိူင်းရၶႅင်ႇတင်းၸႄႈမိူင်းၶျၢင်းၸိူဝ်းၼႆႉ။ ၽၢႆႇတပ်ႉသိုၵ်းမၢၼ်ႈ ၸႂ်ႉၶိူင်ႈၵွင်ႈၵၢင်ႇယႂ်ႇ ပိုတ်းယိုဝ်းလႄႈ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉ ၵူၼ်းမိူင်းလူႉတၢႆႁူၵ်းၵေႃႉ မၢတ်ႇၸဵပ်း 20 ပၢႆ ဝႃႈၼႆ။ ၼႂ်းၸႄႈမိူင်းရၶႅင်ႇၼႆႉ တပ်ႉသိုၵ်းမၢၼ်ႈယိုတ်းမိူင်းတင်း တပ်ႉၸုမ်းရၶႅင်ႇ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၼႆယဝ်ႉ။ တပ်ႉသိုၵ်းမၢၼ်ႈယိုတ်းမိူင်းလႄႈတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်း သိုပ်ႇပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈသွင်ၵႃး ၼႂ်းၸႄႈဝဵင်းလွႆၶေႃ တီႈလႅၼ်လိၼ်တႆးယၢင်းလႅင် ဝႃႈၼႆ။ သဵၼ်ႈတၢင်းလွႆၶေႃ မိူင်းပၢႆးၼႆႉ တပ်ႉသိုၵ်းမၢၼ်ႈ ဢၼ်ၵုမ်းထိင်းသေ ထႅမ်ႁႅင်းသိုၵ်း လေႃႇတိုၵ်း တပ်ႉၸုမ်းၵႅတ်ႇၶႄၵူၼ်းမိူင်း ႁၢဝ်ႈႁႅင်းၼႆ ၽူႈမီးပုၼ်ႈၽွၼ်း တပ်ႉၸုမ်းၵႅတ်ႇၶႄၵူၼ်းမိူင်း မိူင်းပၢႆး တွပ်ႇဝႆႉတီႈသိုဝ်ႇ VOA။ မၼ်းၸၢႆးလၢတ်ႈဝႃႈ တႄႇမိူဝ်ႈၵၢင်လိူၼ်ထူၼ်ႈ 10 ၼႆႉ သိုၵ်းမၢၼ်ႈ ၶတ်းၸႂ်ၵုမ်းသဵၼ်ႈတၢင်းလွႆၶေႃ မိူင်းပၢႆး ထိုင်ဝၼ်းထီႉ 26 ၼႆႉ ထႅမ်ႁႅင်းႁႅင်းသိုၵ်းၶဝ် လၢႆလၢႆၾၢႆႇ လေႃႇတိုၵ်း တပ်ႉၸုမ်းၵႅတ်ႇၶႄၵူၼ်းမိူင်း ၼႂ်းပိုၼ်ႉတီႈ ယိုဝ်းပႃးၶိူင်ႈၵွင်ႈယႂ်ႇ လၢႆလၢႆၵမ်း ဝႃႈၼႆ။ ၼႂ်းၶၢဝ်းတၢင်း 5 ဝၼ်းၼႆႉ ၾၢႆႇတပ်ႉၸုမ်းၵႅတ်ႇၶႄၵူၼ်းမိူင်း တူၵ်းသုမ်းၵႂႃႇသွင်ၵေႃႉ မၢတ်ႇၸဵပ်း 10 ၵေႃႉ။ ၾၢႆႇတပ်ႉသိုၵ်းမၢၼ်ႈၵေႃႈ မီးလွင်ႈမၢတ်ႇၸဵပ်းလူႉတၢႆသေတႃႉ မီးလၢႆၵေႃႉ ဢၼ်ဝႃႈၼၼ်ႉ ဢမ်ႇယိုၼ်ယၼ်လႆႈ။ ယွၼ်ႉပၢင်တိုၵ်း တီႈလႅၼ်လိၼ်တႆးယၢင်းလႅင်ၼႆႉ ၵူၼ်းမိူင်းလႆႈပၢႆႈၽေးသိုၵ်း ၼပ်ႉႁူဝ်မိုၼ်ႇ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်း ယၢပ်ႇၽိုတ်ႇတႃႇၵိၼ်ယမ်ႉဝႆႉၼႆ သိုဝ်ႇ VOA ပိုၼ်ၽၢဝ်ႇဝႆႉ။ ၸဝ်ႈၼႃႈတီႈၶႄႇ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼႆသေ ၵိုင်ႉၵၢင်ႉသင်ပိၵ်ႉ ဢွင်ႈတီႈဢႅဝ်ႇယဵမ်ႈ တိတ်ႉၼေႇ တီႈဝဵင်းသျၢင်ႇႁၢႆး မိူင်းၶႄႇ။ ၵူၼ်းမႃးဢႅဝ်ႇယဵမ်ႈ ၼပ်ႉႁူဝ်ပၢၵ်ႇ ၶမ်ဝႆႉတၢင်းၼႂ်း ဢမ်ႇၸၢင်ႈဢွၵ်ႇတၢင်းၼွၵ်ႈ။ လွင်ႈၼႆႉပဵၼ်ၵႂႃႇ မိူဝ်ႈဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ဝၼ်းၼၼ်ႉ တီႈဝဵင်းသျၢင်ႇႁၢႆး ၶႄႇပိုၼ်ၽၢဝ်ႇဝႃႈ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉ မီးဝႆႉ 10 ၵေႃႉ ဝႃႈၼႆ။ ၼႂ်းၸႄႈမိူင်းၶႄႇၼႆႉ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇဝႃႈ ၶူင်းၵၢၼ် Zero Covid ၼႆသေ ၵူတ်ႇထတ်းတၢင်းပဵၼ် ႁၢဝ်ႈႁႅင်း။ သင်ဝႃႈထူပ်းႁၼ် ၵူၼ်းၸပ်းတၢင်းပဵၼ် သင်ႇႁႂ်ႈၵုမ်းတူဝ်ၵိုၵ်းႁိူၼ်း ႁၢမ်ႈဢွၵ်ႇတၢင်းၼွၵ်ႈသေဢမ်ႇၵႃး မၢင်တီႈ ၵိုင်ႉၵၢင်ႉသင်ပိၵ်ႉဢိုတ်း လွၵ်ႉတၢင်းဝဵင်း ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇ တႃႇၵႂႃႇမႃးႁႃၵိၼ်လဵင်ႉတွင်ႉ။ ၵူၼ်းၸိူဝ်းထုၵ်ႇၵုမ်းၶင်ဝႆႉ ၶၢဝ်းႁိုင်ၸိူဝ်းၼၼ်ႉ ၵႆႉပၢႆႈဢွၵ်ႇ ႁႂ်ႈပူၼ်ႉလွတ်ႈတူဝ် ၼႆယဝ်ႉ။ လိူဝ်ၼၼ်ႉ မိူဝ်ႈဝၼ်းလိူၼ်ဢွၵ်ႇထူဝ်ႇပႃႇ သဵင်ႈၼၼ်ႉ ၸဝ်ႈၼႃႈတီႈ သင်ႇပိၵ်ႉလၢၼ်ႉတၢင်းၶၢႆ ဢၼ်မီးၸပ်းဢွင်ႈတီႈဢႅဝ်ႇယဵမ်ႈ တိတ်ႉၼေႇၼၼ်ႉ တင်းသဵင်ႈ ဝႃႈၼႆ။ ဢွင်ႈတီႈဢႅဝ်ႇယဵမ်ႈ တိတ်ႉၼေႇ ဝဵင်းသျၢင်ႇႁၢႆးၼႆႉ ပဵၼ်တီႈၵူၼ်းမိူင်း ၼႂ်းပိုၼ်ႉတီႈ ၵမ်ႈၼမ် ၵႂႃႇမႃးဢႅဝ်ႇယဵမ်ႈ လိုဝ်ႈႁိူဝ်ႉလိုဝ်ႈၸႂ် တီႈၼိုင်ႈ ၼႆယဝ်ႉ။ ၸၢဝ်းၶႄႇၵေႃႉၼိုင်ႈ ယူႇတီႈဝဵင်းမိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး ထုၵ်ႇၸုမ်းၵူၼ်းႁၢႆႉ တႅပ်းမိုဝ်းသေ ယွၼ်းဢဝ်ငိုၼ်း တီႈပီႈၼွင်ႉမၼ်းၸၢႆး ၼပ်ႉႁူဝ်သႅၼ်ငိုၼ်းထႆး ၼႆယဝ်ႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 ပူၼ်ႉမႃးၼႆႉ ရႅၼ်းႁၢႆႇ ဢႃႇယု 41 ပီ ၸၢဝ်းၶႄႇ ထုၵ်ႇၵူၼ်းၸုမ်းၼိုင်ႈ တီႉၺွပ်းတူဝ်မၼ်းၸၢႆးၵႂႃႇ။ လိူဝ်ၼၼ်ႉ တႅပ်းပႅတ်ႈၼိဝ်ႉၵွႆမၼ်းၸၢႆး ၼိဝ်ႉၼိုင်ႈယဝ်ႉ ထၢႆႇငဝ်းတူင်ႉ ဢၼ်မၼ်းၸၢႆး ၸဵပ်းသႅပ်ႇၶၢၼ်ၸႂ်ၼၼ်ႉသေ သူင်ႇပၼ်ၵူၼ်းႁိူၼ်းမၼ်းၸၢႆးတူၺ်း။ ဝၢႆးၼၼ်ႉ ယွၼ်းငိုၼ်းတီႈပီႈၼွင်ႉၵူၼ်းႁိူၼ်းမၼ်း 30 လၢၼ်ႉဝၢတ်ႇ ႁႂ်ႈမႃးထုတ်ႇဢဝ်ၶိုၼ်းတူဝ်ရႅၼ်းႁၢႆႇ။ ဝၢႆးၼၼ်ႉ ပီႈဢၢႆႈမၼ်းၸၢႆး ယွၼ်းၼွမ်းဢွၼ်ႇဝွၼ်းသေ သူင်ႇပၼ်ငိုၼ်းထႆး 150,000 ဝၢတ်ႇယဝ်ႉ ၵူၼ်းၸုမ်းၼၼ်ႉ ၸင်ႇပွႆႇတူဝ်ရႅၼ်းႁၢႆႇၶိုၼ်း ဝႃႈၼႆ။ ၸွမ်းၼင်ႇၸဝ်ႈၼႃႈတီႈ သိုပ်ႇၸွပ်ႇၶၢဝ်ႇၸွမ်းငိုၼ်းမႃးသေ ယၢမ်းလဵဝ်တႄႉၵေႃႈ တီႉၺွပ်းလႆႈ ႁူဝ်ၼႃႈၸုမ်းၵူၼ်းႁၢႆႉ တီႈၼႂ်းဝဵင်းမိူင်းၵွၵ်ႇ ၵုင်းထဵပ်ႈ တီႈၼိုင်ႈယဝ်ႉၼႆ သိုဝ်ႇထႆး ၶျွင်ႈ 3 ပိုၼ်ၽၢဝ်ႇဝႆႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇလွင်ႈ သိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇ သင်ႇႁႂ်ႈၵူၼ်းပၢႆႈၽေးသိုၵ်း ဝဵင်းၾၢႆၶုၼ် ပွၵ်ႈၶိုၼ်းႁိူၼ်း ၼႆၼၼ်ႉၶႃႈဢေႃႈ။ ၼႂ်းပိုၼ်ႉတီႈလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းၵယၢၼ်းပီႇတိတ်ႉပႃႇတီႇ KNLA ဢိၵ်ႇပႃးတင်းတပ်ႉၸုမ်းၵႅတ်ႇၶႄၵူၼ်းမိူင်း တူင်ႉၼိုင်ၵႂႃႇမႃး။ ၼႂ်းပိုၼ်ႉတီႈၼႆႉ ယွၼ်ႉၸုမ်းယိပ်းၵွင်ႈၵၢင်ႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလႄႈ ၵူၼ်းမိူင်းလႆႈပၢႆႈၽေးသိုၵ်း ၼပ်ႉႁူဝ်မိုၼ်ႇ။ ၼႂ်းဝူင်ႈၼႆႉ ၸုမ်းယိပ်းၵွင်ႈၵၢင်ႇ တူၵ်းလၢတ်ႈ ႁႂ်ႈၵူၼ်းပၢႆႈၽေးသိုၵ်း ၼႂ်းဢိူင်ႇၼမ်ႉတူၵ်း ပွၵ်ႈၶိုၼ်းတီႈယူႇၵဝ်ႇ။ ယွၼ်ႉမီးၸုမ်းယိပ်းၵွင်ႈၵၢင်ႇ တိုၵ်ႉတူင်ႉၼိုင်ဝႆႉလႄႈ တႃႇပွၵ်ႈမိူဝ်းၼၼ်ႉ ၵူၼ်းပၢႆႈၽေးသိုၵ်း မႆႈၸႂ်လွင်ႈႁူမ်ႇလူမ်ႈဝႆႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းဝူင်ႈၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းၵယၢၼ်းပီႇတိတ်ႉပႃႇတီႇ KNLB ဢိၵ်ႇပႃးၸုမ်းတူင်ႉၼိုင် ၼႂ်းပိုၼ်ႉတီႈ ႁူမ်ႈသင်ႇႁႂ်ႈၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉတီႈ ၼႂ်းဢိူင်ႇၼမ်ႉတူၵ်းၸိူဝ်းၼၼ်ႉ ပွၵ်ႈၶိုၼ်းႁိူၼ်း ၼႆယဝ်ႉ။ ၼႂ်းပိုၼ်ႉတီႈၼၼ်ႉ ၸုမ်းယိပ်းၵွင်ႈၵၢင်ႇ တိုၵ်ႉၶဵင်ႈၶႅင်တေႃႇၵၼ်ဝႆႉလႄႈ ၵူၼ်းပၢႆႈၽေးၵမ်ႈၽွင်ႈ ပွၵ်ႈမိူဝ်းႁိူၼ်းယူႇသေတႃႉ ဢမ်ႇလႆႈတမ်းၸႂ် တိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈ ဢိၵ်ႇပႃး တႃႇၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယၢပ်ႇၽိုတ်ႇႁႅင်းဝႆႉၼႆ ၵူၼ်းပၢႆႈၽေးသိုၵ်း တီႈဝဵင်းၾၢႆၶုၼ် ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈ ၼင်ႇၼႆ။ ဢေႃႈ 3 ဝၼ်း မွၵ်ႈ 3 ဝၼ်းၼႆႉၶႃႈ။ ၵမ်ႈၽွင်ႈၵေႃႈ မိူဝ်း မွၵ်ႈ 3 ဝၼ်း ၵမ်ႈၽွင်ႈၵေႃႈ မိူဝ်းမွၵ်ႈ ၵမ်ႈၽွင်ႈၵေႃႈ မိူဝ်းမိူဝ်ႈၼႆႉၶႃႈၼႃႇ။ ပေႃးမၼ်းတေပဵၼ်မႃး တေသုၵ်ႉသၵ်ႉမႃးၶိုၼ်းၼႆ ၸဝ်ႈလႆႈၼွင်တႃးၸၢင်ႈၶႃႈ။ သူၼ်ၵေႃႈဢမ်ႇလႆႈ ၼႃးၵေႃႈဢမ်ႇလႆႈႁဵတ်းၼႆ တိၼ်ပိူဝ်ႈၶၢင်ႈၵိၼ်ၼႆ ၵေႃႈဝူၼ်ႉၵၼ်ၶႃႈ။ ၵေႃႈမိူဝ်ႈၵိၼ်ၵူၺ်းၼႃႇ ႁဝ်းတေႁဵတ်းၵၢၼ်ၵေႃႈဢမ်ႇလႆႈ။ ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းဢိူင်ႇလွႆပဝ်ႇ ဢၼ်ပွၵ်ႈၶိုၼ်းႁိူၼ်းၼၼ်ႉ ၵမ်ႈၼမ်ပဵၼ်ၽူႈၵွၼ်းၼႃႈႁိူၼ်းလႄႈ ပေႃႈၸဝ်ႈႁိူၼ်း။ ယွၼ်ႉၼႂ်းဝၢၼ်ႈၼႂ်းသူၼ် တိုၵ်ႉမီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃးယူႇဝႆႉလႄႈ တႃႇတေမိူဝ်းယူႇသဝ်း ႁဵတ်းသၢင်ႈၼႃႈၵၢၼ်ၵေႃႈ တိုၵ်ႉမီးလွင်ႈၵူဝ်ႁႄဝႆႉၼႆ ၵူၼ်းပၢႆႈၽေးသိုၵ်း သိုပ်ႇလၢတ်ႈၼင်ႇၼႆ။ မိူဝ်းၵႂႃႇၵမ်ႈၽွင်ႈၵူၺ်း ဢမ်ႇယုမ်ႇၸႂ်လႆႈၼႃႇၼေႃႈ၊ ဢမ်ႇယုမ်ႇၸႂ်လႆႈ ယဝ်ႉၵေႃႈ ၵူၼ်းထဝ်ႈၵူၼ်းၵႄႇၸိူဝ်းၼၼ်ႉ တေၵိုတ်း လုၵ်ႈဢွၼ်ႇ ဢၼ်သွၼ်ႁဵၼ်းၸိူဝ်းၼၼ်ႉၵေႃႈ တေၵိုတ်းဝႆႉ၊ ဢၼ်တေမိူဝ်းၼၼ်ႉ တေမိူဝ်းၸဝ်ႈၼႃႈႁိူၼ်းၸိူဝ်းၼၼ်ႉဝႆႉ။ ယွၼ်ႉပိူဝ်ႈမၼ်းပဵၼ်ၼႃႈတီႈ ၵယၼ်းပီႇတိတ်ႉလႄႈ တင်းမူႇၸုမ်းမၢၼ်ႈႁေ သွင်ၸုမ်းၼၼ်ႉ ၶဝ်ယူႇၸွမ်းၵၼ် ယဝ်ႉၵေႃႈ ၶဝ်ႁွင်ႉမႃး ၵူၼ်းဝၢၼ်ႈၵူၼ်းၼႃး ဢိူင်ႇလွႆပဝ်ႇၼၼ်ႉၼႃႇ ႁႂ်ႈမိူဝ်းၵၼ် ဢဝ်ပၼ်သဵၼ်ႈသၢႆမၢႆၸိူဝ်းၼၼ်ႉ ယဝ်ႉၵေႃႈ မႃးသဝ်းသဵၼ်ႈသၢႆမၢႆ ယဝ်ႉၵေႃႈ မိူဝ်းၽဵဝ်ႈၵၼ်ႁိူၼ်းၽင်မၼ်း။ ၵူၼ်းပၢႆႈၽေး ဢၼ်လုၵ်ႉတီႈၼႂ်းဢိူင်ႇလွႆပဝ်ႇ မႃးသွၼ်ႈဝႆႉတီႈ ဝၢၼ်ႈၼမ်ႉတူၵ်းၼႆႉ မီးဝႆႉမွၵ်ႈ 500 ပၢႆ၊ လႆႈပၢႆႈမႃးၼႆႉ မီးဝႆႉ 6 လိူၼ်ယဝ်ႉ။ တႃႇၶိုၼ်းပွၵ်ႈမိူဝ်းၼႆႉၵေႃႈ ၵူၼ်းပၢႆႈၽေးၶဝ် လႆႈပၼ်ၽိုၼ်မိူၼ်မၢႆၾၢင်လႄႈ သဵၼ်ႈမၢႆႁူဝ်ႁိူၼ်း တီႈသိုၵ်းမၢၼ်ႈယိုတ်းမိူင်း။ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းပၢႆႈၽေး မႆႈၸႂ်လွင်ႈႁူမ်ႇလူမ်ႈ ၶေႃႈမုၼ်းၸဝ်ႈၵဝ်ႇ ၵူဝ်ပဵၼ်ၽေးဝၢႆးလင်မႃးၶိုၼ်း ဝႃႈၼႆ။ လေႃးၽထူမ်ႈႁူဝ်ပၢႆယိုၼ်ႈမိုဝ်း ဢမ်ႇတိုဝ်းၵမ်သိၼ်ထမ်းလေႃးၵ ၶုတ်းယႃႉၼမ်ႉလိၼ်ႁိၼ်ၽႃ ႁႃႁႄႈၸူင်ၶမ်း ထိုင်ၵမ်းလုၵ်ႈပၢၼ်လၢၼ် တၵ်းၽၢၼ်ၵိၼ်းတုၵ်ႉယၢၵ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်းလူၺ်ႈ သိုဝ်ႇၸေးလၢႆး မၢႆတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉ ပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ်တေလႆႈသိုပ်ႇငိၼ်းထွမ်ႇ သိုၵ်းၶၢင်ပႂ်ႉၵဵပ်းၶွၼ်ႇ ၼႂ်းၵႄႈမူႇၸေႊ ၵူတ်ႉၶၢႆ ၸဝ်ႈၵႃးထူပ်းတၢင်းယၢပ်ႇၽိုတ်ႇၼႆၼၼ်ႉၶႃႈဢေႃႈ။ ၼိူဝ်သဵၼ်ႈတၢင်းလူင် မူႇၸေႊ ၵူတ်ႉၶၢႆ မိူင်းတႆးပွတ်းႁွင်ႇၼႆႉ ၸုမ်းသိုၵ်းၶၢင် KIA ပႂ်ႉၵဵပ်းၶွၼ်ႇ လူတ်ႉၵႃးတၢင်ႇၵုၼ်ႇ ၼပ်ႉႁူဝ်သႅၼ်။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ၵူၼ်းမိူင်းႁူပ်ႉတၢင်းယၢပ်ႇၽိုတ်ႇ ၵၢၼ်မၢၵ်ႈမီးဢမ်ႇပဵၼ်။ ၵူၺ်းၵႃႈ ၼႂ်းပိုၼ်ႉတီႈသမ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မၵ်းၶၢၼ်းၵဵပ်းၶွၼ်ႇ ၵဵပ်းငိုၼ်းၵူႈပီလႄႈ ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် ဢမ်ႇၸၢင်ႈၵႂႃႇတိူင်ႇလၢတ်ႈ ဢိင်ပိုင်ႈၸုမ်းလႂ်ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းၶၢင် KIA ပႂ်ႉၵဵပ်းၶွၼ်ႇၵႃးတၢင်ႇၵုၼ်ႇ ၼႂ်းၵႄႈမူႇၸေႊ ၵူတ်ႉၶၢႆ မိူင်းတႆးပွတ်းႁွင်ႇ ၼမ်ႁႅင်းမႃး ၸဝ်ႈၵႃးဢိၵ်ႇပႃးၵူၼ်းပိုၼ်ႉတီႈ ႁူပ်ႉလွင်ႈတၢင်းယၢပ်ႇၽိုတ်ႇၼႆယဝ်ႉ။ လိူဝ်ၼၼ်ႉ ၸဝ်ႈၵႃးၸိူဝ်းဢမ်ႇသွင်ႇၶွၼ်ႇသေ ႁေႃႈပၢႆႈၼၼ်ႉ သင်တီႉၺွပ်းလႆႈပေႃးၼႆၸိုင် တေလႆႈတိူဝ်းသွင်ႇၶွၼ်ႇသၢမ်ပုၼ်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၵဵပ်းၼႆႉ သဵင်ႈၵႄႇၵေႃႈၵဵပ်း ၽေႃႈၵေႃႈၵဵပ်း ၵဵပ်းမူတ်းၶႃႈ ၸဵမ်ၵႃးၼေႃႈ ၵဵပ်းမူတ်းၶႃႈ ၵဵပ်းမူတ်းၶႃႈ။ ဢူတ်းၶိူင်ႈၵေႃႈၵဵပ်း ၶဝ်ႈၵေႃႈၵဵပ်းၼႆၶႃႈ ၶဝ်ႈသၢၼ်ၵေႃႈၵဵပ်းၼႆ ပေႃးမီးၼႃးလႆႈပၼ် လႆႈလၢႆလၢႆပွတ်းလၢႆတၢင်းၸိူင်ႉၼႆ လႆႈပၼ်ၶႃႈ။ ပေႃးမိူၼ်ၶႃႈႁူႉမႃးလႄႈ သိုၵ်းၶၢင်ၶဝ်ၼႆႉ ၶဝ်ၵဵပ်းၼႆႉ ၶဝ်ပဵၼ်တၢင်းပီၶႃႈ ၸိူင်ႉၼႆၼႆႉ ၶဝ်ႁဵတ်းၵဵပ်းသေသေၶႃႈ။ တွၼ်ႈတႆးၼႆႉ တေမီးမႃး ယၢမ်းၼႆႉၶႃႈ တေမီးမႃး မိူဝ်ႈသိုၵ်းတႆး ၵူၼ်းလၢႆးၵေႃႉၵဵဝ်ႇယိုဝ်းၼႆႉ တေၼႆႉ ၶဝ်ၵႅမ်မႃးလႆႈလႆႈၶႃႈ။ သိုၵ်းတႆးၵေႃႈ ၶဝ်ဢမ်ႇၵူဝ်ၶႃႈ မႃးလႄႈ ၵေႃႉၵဵဝ်ႇ ၶဝ်ဢမ်ႇၵူဝ်ၼႆႉ ၶဝ်ၵဵပ်းလႆႈလႆႈၼႆၶႃႈ။ ဝၢႆးလင် သိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်းမႃး ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ ယၢမ်းလဵဝ် တႃႇတေၵႂႃႇမႃးၵေႃႈ လႆႈမႆႈၸႂ်ပႃးလွင်ႈႁူမ်ႇလူမ်ႈထႅင်ႈလႄႈ ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်။ လိူဝ်ၼၼ်ႉၼႆ ၵႃႈၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈသုင်ႁႅင်း။ ၽွင်းၸိူင်ႉၼႆ ၸုမ်းယိပ်းၵွင်ႈၵၢင်ႇ ငႃႈလၢႆၸုမ်း တင်ႈလၢၼ်ႇၵဵပ်းၶွၼ်ႇ ၼိူဝ်သဵၼ်ႈတၢင်းဝဵင်းလိူဝ်ႇ မူႇၸေႊ မိူင်းတႆးပွတ်းႁွင်ႇ ဢမ်ႇယွမ်း 10 တီႈ ၵူၼ်းမိူင်းဢမ်ႇၸၢင်ႈဢိင်ပိုင်ႈၸုမ်းလႂ်ၼႆ ၸဝ်ႈၵႃးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ပေႃးမိူၼ်ၵႃးၸိူဝ်းၼႆႉတႄႉ ၶဝ်ၵေႃႈၵဵပ်းမႃး ပုင်ႇမၢၼ်ႇထိုင်ၼႃႇၶႃႈလူး။ ဢၼ်ၼႆႉတႄႉ ပေႃးဢမ်ႇသၢင်ႈတႄႉ ဢမ်ႇလႆႈ မိူၼ်ၸိူင်ႉၵႃးၸိူဝ်းၼႆႉတႄႉ ၵဵပ်းတႄႉၵဵပ်း။ ပေႃးဝႃႈၵႃးလူင်ၼႆႉ တေမီး 500,000 ထိုင် 1,000,000 ၸိူဝ်းၼႆႉဢေႃႈ။ ပေႃးပဵၼ်တွႆႇၵႃး 22 လိၼ်ၼႆႉၶႃႈၼႃႇ။ ပေႃးပဵၼ် 12 လိၼ်သမ်ႉ 300,000၊ 300,000 ထိုင် 500,000၊ ပေႃးပဵၼ် 22 လိၼ်သမ်ႉ 500,000 ထိုင် 1,000,000 ၸိူဝ်းၼႆႉ။ ၵမ်းၼႆႉ ပေႃးဝႃႈႁဝ်းဢမ်ႇသၢင်ႈၼႆ ႁဝ်းႁူဝ်ႉပူၼ်ႉဝႃႈၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ပေႃးမိူၼ်ၸိူင်ႉႁဝ်းလႆႈသၢင်ႈ 1,000,000 ၼႆ ၶဝ်တေဢဝ် 300,000 ၸိူင်ႉၼႆၶႃႈ။ ႁၢၼ်ႉၶၢႆၶဝ်ႈၽၵ်း ႁၢၼ်ႉၶၢႆၶူဝ်းၵုၼ်ႇ ၸွမ်းၶၢင်ႈတၢင်း ၼႂ်းၵႄႈမူႇၸေႊ ၵူတ်ႉၶၢႆၼႆႉ မီးတပ်ႉသိုၵ်းၶၢင် KIA ပလီႇၵဵပ်းၶွၼ်ႇ 1 ပီလႂ် လႆႈသွင်ႇ 500,000 ပျႃး။ ပေႃးပဵၼ်ႁၢၼ်ႉယႂ်ႇ တိုၼ်းလႆႈသွင်ႇၶွၼ်ႇၼမ်ၼႆယဝ်ႉ။ ၵဵဝ်ႇၵပ်းပႃးလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းၸူးၽူႈၶၢၼ်ပၢၵ်ႇသိုၵ်းၶၢင် KIA လၢႆလၢႆၵမ်းၵေႃႈ ၾူၼ်းဢမ်ႇၶဝ်ႈလႄႈ ဢမ်ႇလႆႈၶေႃႈတုမ်ႉတွပ်ႇ။ ပူၼ်ႉမႃး မိူဝ်ႈၵၢင်လိူၼ်ဢွၵ်ႇထူဝ်ႇပႃႇၼၼ်ႉ သိုၵ်းၶၢင် KIA တပ်ႉမၢႆ 4 မၢႆ 6 မၢႆ 10 ဢၼ်တူင်ႉၼိုင်ဝႆႉ ၼႂ်းၸႄႈဝဵင်းၼမ်ႉၶမ်းၼၼ်ႉ ၸႂ်ႉၸဝ်ႈၶွင်ၶွမ်ႇပၼီႇ ယေးငိုၼ်းပၢၼ်ႇလႄႈ ၽူႈႁဵတ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ ႁႂ်ႈမႃးသွင်ႇၶွၼ်ႇပၼ်။ သင်ၽူႈလႂ်ၽႂ်ဢမ်ႇသွင်ႇၶွၼ်ႇ တေဢဝ်လိူင်ႈၼႆသေ လွၵ်ႇငိုတ်ႈပႃးထႅင်ႈ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ မီးဝႆႉၸုမ်းသိုၵ်းၶၢင် KIA၊ သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းတႆး SSPP၊ သိုၵ်းမၢၼ်ႈယိုတ်းမိူင်း ဢိၵ်ႇပႃးၸုမ်းပျီႇတူႉၸိတ်ႉ ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ထုင်ႉၼႃးၵွင်းမူး ၸႄႈဝဵင်းမိူင်းတူၼ် တေၸတ်းႁဵတ်းပွႆးပီမႂ်ႇၵိုၼ်းၶွၼ်ႇ။ သိုၵ်းမၢၼ်ႈလႄႈ တင်းၸုမ်းယိပ်းၵွင်ႈၵၢင်ႇ သင်ႇႁႂ်ႈၵူၼ်းပၢႆႈၽေးသိုၵ်း ဝဵင်းၾၢႆ ၶူၼ်ပွၵ်ႈၶိုၼ်းႁိူၼ်း။ ပၢင်တိုၵ်းတီႈၸႄႈမိူင်းရၶႅင်ႇ ၶၢဝ်းတၢင်း 6 ဝၼ်း ၾၢႆႇတပ်ႉသိုၵ်းမၢၼ်ႈ လူႉတၢႆဢမ်ႇယွမ်း 24 ၵေႃႉ။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။